တမ်းရူတ်ႇပႂ်ႉလႅၼ်လိၼ် ဢဝ်ၵွင်ႈပွတ်းယိုဝ်းသႂ်ႇ ၵူၼ်းဢၼ်ၵိၼ်ၸၢင်ႈႁေႃႈလူတ်ႉၶိူင်ႈႁပ်ႉၸၢင်ႈၼႆၶႃႈၼေႃႈ တၢႆသွင်ၵေႃႉ မၢတ်ႇၸဵပ်းၼိုင်ႈၵေႃႉၼႆၶႃႈၼႃႇ။ လွင်ႈတၢင်းပိူင်ပဵၼ်မၼ်း မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 15 6 လိူၼ် ပီ 2026 ၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 14 6 လိူၼ် ပီ 2026 ၶၢဝ်းယၢမ်းၵၢင်ၼႂ်ၼၼ်ႉၶႃႈၼေႃႈ မီးလွင်ႈထဵင်မေႃးၵၼ် ထႃႉလႃႇၵၼ်သေလႄႈၼႆ မီးလွင်ႈပိုတ်းယိုဝ်းၵၼ် ထိုင်တီႈပေႃးလႆႈလူႉသဵင်ႈဢသၢၵ်ႈသၢႆၸႂ်ၼၼ်ႉၶႃႈၼႃႇ။ ဢွင်ႈတီႈပဵၼ်မၼ်းၼႆႉၵေႃႈၼႆႉ တေပဵၼ်တီႈၼႂ်းႁူၺ်ႈၶႂၢင်ၼၼ်ႉၶႃႈၼေႃႈ ၼႂ်းတီႈၼႂ်းမိူင်းၵွၵ်ႇၸိုင်ႈထႆးၼႆႉၼႆႉ ယွၼ်ႉဝႃႈ တမ်းရူတ်ႇပႂ်ႉလႅၼ်လိၼ် မၼ်းၸၢႆးၼႆႉၵေႃႈ ဢမ်ႇသႂ်ႇၶူဝ်းမၼ်းၵေႃႈလႆႈ မၼ်းၸၢႆး တေလုၵ်ႉဢဝ်တီႈႁူၺ်ႈၶႂၢင် ၵႂႃႇတီႈမႄႈၵသၼ်ၼႆၶႃႈၼေႃႈ လႄႈ ၵႂႃႇၸူးတီႈ ၵူၼ်းၵိၼ်ၸၢင်ႈႁေႃႈလူတ်ႉၶိူင်ႈၼႆၶႃႈၼႃႇ။ ၸုမ်းဢၼ်ၵိၼ်ၸၢင်ႈႁေႃႈလူတ်ႉၶိူင်ႈၼႃႇသမ်ႉၼႆ ၶဝ်ဝႃႈ ယွၼ်းမၼ်းၸၢႆး 120 ဝၢတ်ႇၼႆၶႃႈၼေႃႈ။ 120 ဝၢတ်ႇၼႆၵေႃႈ မၼ်းၸၢႆးဝႃႈ ၵႃႈႁႅင်းၼႃႇၶႃႈယဝ်ႉပီႈဢၢႆႈ 60 ဝၢတ်ႇ မၼ်းၵေႃႈဢမ်ႇလႆႈၶႃႈၼႆ ၶဝ်ဝႃႈဢမ်ႇလႆႈ ၵေႃႈမၼ်းၵေႃႈ 80 ဝၢတ်ႇ ဢမ်ႇလႆႈၶႃႈၼႆ ဢမ်ႇလႆႈၼႆၶႃႈၼေႃႈ။ တေႁဵတ်းႁႂ်ႈလႆႈထဵင်မေႃးၵၼ် တူၵ်းလူင်းၵႃႈၶၼ်ၵၼ်လႆႈယဝ်ႉၵေႃႈၼႆ ၸွမ်းၼင်ႇၼႂ်းၵွင်ႈ CCTV ၼၼ်ႉတႄႉၵေႃႈ ၸုမ်းဢၼ်ၵိၼ်ၸၢင်ႈႁေႃႈလူတ်ႉၶိူင်ႈၼၼ်ႉၶႃႈၼေႃႈ မၼ်းၸၢႆးၵေႃႈ ပိတ်ႉပၼ်တမ်းရူတ်ႇပႂ်ႉလႅၼ်လိၼ်ၼၼ်ႉၶႃႈၼႃႇ။ ဢဝ်ပေႃးပိတ်ႉဢဝ်ၵေႃႈၼႆၵေႃႈ မၼ်းၸၢႆးၵေႃႈ လူမ်ႉထူၵႂႃႇၵမ်းၼႆႉ လႄႈ တႄႉၵေႃႈ ၵူၼ်းဢၼ်ၵိၼ်ၸၢင်ႈႁေႃႈလူတ်ႉၶိူင်ႈၼၼ်ႉၵေႃႈ လၢႆလၢႆၵေႃႉၶႃႈၼေႃႈ ဢၢင်ႈတိုပ်ႉ ဢၢင်ႈၶဝ်ႈၵႂႃႇႁၢမ်ႈမၼ်းထႅင်ႈလႄႈ မၼ်းၸၢႆးၵေႃႈ လႅၼ်ႈၵႂႃႇၵမ်းၼိုင်ႈဢေႈ ၶိုၼ်းၸၼ်ဢဝ်ၵွင်ႈပွတ်းမၼ်းၸၢႆးလႄႈ ယိုဝ်းသႂ်ႇၵူၼ်းဢၼ်ၵိၼ်ၸၢင်ႈႁေႃႈလူတ်ႉၶိူင်ႈၼၼ်ႉၼႆႉၼႆႉ ၶဝ်ၵေႃႈလႆႈတင်းမၢတ်ႇၸဵပ်းလႄႈ တၢႆသွင်ၵေႃႉၼၼ်ႉၶႃႈၼေႃႈ။ တၢႆသွင် မၢတ်ႇၼိုင်ႈၼၼ်ႉၶႃႈၼႃႇ။ ၸိူင်ႉႁိုဝ်လႃႇၼႆ ဝၢႆးသေၶၢဝ်ႇၼႆႉဢွၵ်ႇၵႂႃႇယဝ်ႉၼႆႉ ၵေႃႈယူႇတီႈၼႂ်းသဵင်ၵၢင်ၸႂ် ပီႈၼွင်ႉထႆးၶဝ်ၵေႃႈ ၽႄဢွၵ်ႇပဵၼ်သွင်ၽၢၵ်ႇသွင်တၢင်းၶႃႈၼေႃႈ။ တၢင်းၼိုင်ႈၵေႃႈဝႃႈ ၶွင်ထိပ်ႇဢၼ်တမ်းရူတ်ႇၼၼ်ႉ တၢင်းလူး ပဵၼ်ၵဝ် ၵဝ်ၵေႃႈႁဵတ်းဢိူဝ်ႈၼႆဝႃႈ ဢၼ်ၸိူဝ်းဢၼ်ၶဝ်ဝႃႈၶႃႈၼေႃႈ။ ၵဝ်ၵေႃႈမီးၵွင်ႈၵၢင်ႇတႄႉၼႆ ၵဝ်ၵေႃႈယိုဝ်းၼႆၶႃႈၼေႃႈ။ တႄႉ ဢၼ်ပဵၼ်ထႅင်ႈၽၢႆႇၵေႃႈဝႃႈ မၼ်းၸႂ်ႈလၢႆးငၢႆႈ ၵႅတ်ႇၶႄတူဝ်ၸိူင်ႉၼႆတႄႉ မၼ်းပဵၼ်ၵႂႃႇလႆႈဝႃႈ မၼ်းပူၼ်ႉၼႂ်းၶၵ်ႉၵၢၼ်ဢၼ်ၵႅတ်ႇၶႄတူဝ်ၵႂႃႇပႅတ်ႈယဝ်ႉဝႃႈ မၼ်းဢမ်ႇႁဵတ်းလႆႈၸိူင်ႉၼႆတႄႉၼႆၶႃႈၼေႃႈ။ တႄႉၼၼ်ႉတႄႉၵေႃႈ ယူႇတီႈၸဝ်ႈၼႃႈတီႈၽူႈပဵၼ်ၽွၼ်းၶဝ် တေၸတ်းၵၢၼ် တေတႅပ်းတတ်းၸိူင်ႉႁိုဝ်ၵေႃႈ တေပႂ်ႉမႃးတူၺ်းထႅင်ႈၵမ်းၼိုင်ႈၶႃႈၼေႃႈ။ တႄႉဝၢႆးသေမၼ်းၸၢႆးယိုဝ်းယဝ်ႉၼႆၵေႃႈ မၼ်းၸၢႆးၵေႃႈဢမ်ႇပၢႆႈၵႂႃႇတၢင်းလႂ်ၶႃႈၼေႃႈ။ မၼ်းၸၢႆးၵေႃႈၽၢတ်ႇဢွၵ်ႇတီႈၼၼ်ႈၵႂႃႇၵမ်းၼိုင်ႈသေလႄႈၼႆၵေႃႈ ပႃးတင်းၵွင်ႈဢၼ်မၼ်းၸၢႆးယိုဝ်းၼၼ်ႉၼႆႉ ၵႂႃႇၼွမ်းတူဝ် ၵႂႃႇယွမ်းၼွမ်း တီႈၸဝ်ႈၼႃႈတီႈၽူႈပဵၼ်ၽွၼ်းၶဝ်ၼႆႉ ယူႇတီႈၸဝ်ႈၼႃႈတီႈၽူႈပဵၼ်ၽွၼ်းၶဝ်ၵေႃႈ တွင်ႈထၢမ်မၼ်းၸၢႆးၼၼ်ႉၶႃႈၼေႃႈ ႁဵတ်းသင်လႄႈႁဵတ်းၸိူင်ႉၼႆၵႂႃႇၼႆ မၼ်းၸၢႆးတႄႉၵေႃႈလၢတ်ႈဝႃႈ ယွၼ်ႉဝႃႈ ၶဝ်ဢၢင်ႈႁဵတ်းမၼ်းၸၢႆး လႄႈမၼ်းၸၢႆးၵေႃႈၵႅတ်ႇၶႄတူဝ်ၵူၺ်းၼႆၶႃႈၼေႃႈ။ လႄႈမၼ်းၸၢႆးၼႆႉတႄႉၵေႃႈ လႆႈၶႂၢင်ႉလိုဝ်ႈဝႆႉၼၼ်ႉၶႃႈၼေႃႈ။ မၼ်းၸၢႆး ပႃးတင်းသၢဝ်မၼ်း မႃးၵိၼ် တေၵိၼ်တၢင်းၵိၼ်တၢင်းယမ်ႉၼႆၶႃႈၼေႃႈ။ ပေႃးၵိၼ်ယဝ်ႉၵေႃႈၼႆ မၼ်းၸၢႆးသူင်ႇသၢဝ်မၼ်းမိူဝ်းတၢင်း လႄႈမၼ်းၸၢႆးၵေႃႈတေလုၵ်ႉဢဝ်တီႈႁူၺ်ႈၶႂၢင် ၵႂႃႇတီႈမႄႈၵသၼ် လႄႈမၼ်းၸၢႆးၵေႃႈမႃးတီႈ ၸုမ်းဢၼ်ၵိၼ်ၸၢင်ႈႁေႃႈလူတ်ႉၶိူင်ႈၼႆၶႃႈၼေႃႈ။ လႄႈပေႃးဝႃႈမႃးၵေႃႈ မႃးပဵၼ်ပၼ်ႁႃၸိူင်ႉၼင်ႇၼၼ်ၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ ၽၢႆႇလႂ်တၢင်းလႂ်ၵေႃႈ ဢမ်ႇလီပဵၼ်ၼၼ်ႉၶႃႈၼေႃႈ။ ပေႃးဝႃႈပဵၼ်မႃးၸိူင်ႉၼႆ မၼ်းၵေႃႈ မၼ်းထုၵ်ႇလီပဵၼ်ၼႃႇလႃႇ တေႃးသဢမ်ႇဢွၼ်ႇလီ ဢၼ်ဝႃႈၼၼ်ႉပဵၼ်တႄႉၶႃႈၼေႃႈ။ ပေႃးဝႃႈလႆႈၽိတ်းလႆႈပိူင်ႈၵမ်းမႃးၼႆၵေႃႈ မၼ်း ၵေႃႉဢၼ်လႆႈယိုဝ်းၵေႃႈ တႃႇဢၼႃႇၵၢတ်ႈၸဝ်ႈၵဝ်ႇၼၼ်ႉ မိူၼ်တင်း တႃႇဢၼႃႇၵၢတ်ႈၸဝ်ႈၵဝ်ႇၼၼ်ႉ မိူၼ်တင်းႁဝ်းၶႃႈပိၵ်ႉပႅတ်ႈယဝ်ႉၶႃႈၼေႃႈ။ တႄႉၵေႃႉတၢႆၵေႃႈၼႆၵေႃႈ တၢႆၵႂႃႇ ၵေႃႉတၢႆၵေႃႈတၢႆၵႂႃႇ ဢမ်ႇထုၵ်ႇလီပဵၼ်ၼၼ်ႉၶႃႈၼေႃႈ။ လုၵ်ႈလၢင်းၼၢင်းမေးၸဝ်ႈၵဝ်ႇလႄႈ ၵေႃႉဢၼ်ႁၵ်ႉၸဝ်ႈၵဝ်ႇၵေႃႈ တေၶိင်ဢဝ်မွင်ၸႂ်တၢင်းလင်ၼၼ်ႉၶႃႈၼႃႇ။ ဢၼ်လီသေပိူၼ်ႈၼႆႉၵေႃႈ တေႃးသၼေႃႈ ၼႆႉ ထိင်းၼႆႉ လီသေပိူၼ်ႈၶႃႈၼေႃႈ။ ပေႃးလႆႈပဵၼ်မႃးမီးမႃးၼႆႉ မၼ်းငၢႆႈငၢႆႈၶႃႈၼႃႇ လီၵူဝ်တႄႉတႄႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉတႆးၵေႃႈ လႆႈသေၶဝ်ၶႃႈလူး ႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင် သႂ်ႇဝႆႉတၢင်းတႂ်ႈဝီႇတီႇဢူဝ်ႇၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။